မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမၼ်းယူႇၶိုၼ်းဝၼ်းထီႉ 20 လိူၼ်ထူၼ်ႈ 6 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း လွင်ႈၶိုပ်ႈၼႃႈ ပၢင်တိုၵ်း ဢီႇရၢၼ်းလႄႈတင်း ဢမေႇရိၵၢၼ်ႇၶႃႈၼေႃႈ ဢၼ်လႆႈတိုၵ်းတေႃးၵၼ်မႃး ၶၢဝ်းတၢင်း 3 လိူၼ်ပၢႆၶႃႈၼေႃႈ။ ပၢင်တိုၵ်းၵၼ်ၼႆႉၵေႃႈ လႆႈဝႃႈၵိုတ်းလူင်းၵႂႃႇၸူဝ်ႈၶၢဝ်းၶႃႈၼေႃႈ။ လႆႈမီးၶေႃႈတူၵ်းလူင်း MOU ၵိုတ်းတိုၵ်းၵၼ်ၼႆႉ ဢၼ်ၼႆႉၵေႃႈ တေၵိုတ်းတိုၵ်းၵၼ်ယူႇ 60 ဝၼ်းၶႃႈၼေႃႈ။ ၼႂ်းၶၢဝ်းတၢင်း 60 ဝၼ်းၼႆႉၵေႃႈ ပဵၼ်ၶၢဝ်းယၢမ်းဢၼ်ၵိုတ်းတိုၵ်းၵၼ်သေ တင်းသွင်ၽၢႆႇ။ မိူၼ်ၸိူင်ႉၼင်ႇ ဢီႇရၢၼ်းၵေႃႈ ယွမ်းပိုတ်ႇပၼ် ပၢင်ႇလၢႆႇႁေႃးမုတ်ႉ ႁႂ်ႈၵူၼ်းၼႂ်းလုမ်ႈၾႃႉ လႆႈဢွၵ်ႇမႃးၵႃႉၶၢႆၼမ်ႉမၼ်း ၼင်ႇလွတ်ႈလႅဝ်းၶႃႈၼေႃႈ။ ဢၼ်ပဵၼ်ဢမေႇရိၵၢၼ်ႇၵေႃႈ ပိုတ်ႇပၼ်ပၢင်ႇလၢႆႇဢူဝ်ႇမၢၼ်ႇ လိူဝ်ၼၼ်ႉၵေႃႈ ပႆပိုတ်ႇပႃးထႅင်ႈ ပၢင်ႇလၢႆႇႁေႃးမုတ်ႉ ဢၼ်ၵုမ်းၵမ်ဝႆႉထၢပ်ႈၼွၵ်ႈ ဢၼ်ဝႅတ်ႉလွမ်ႉဝႆႉဢီႇရၢၼ်းၼၼ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉ ဢမေႇရိၵၢၼ်ႇၵေႃႈပိုတ်ႇပၼ် ဢီႇရၢၼ်းၵေႃႈပိုတ်ႇပၼ် ယဝ်ႉၵေႃႈ ႁဵတ်းႁႂ်ႈႁိူဝ်းၼႆႉ လႆႈလတ်းၽၢၼ်ႇၵႂႃႇ 700 ပၢႆယဝ်ႉၼႆၶႃႈၼေႃႈ။ လမ်းပွင်းမၼ်းၶႃႈၼေႃႈ ဢၼ်တၢင်ႇၼမ်ႉမၼ်းသေလႄႈ ၽႂ်ၽႂ်ၵေႃႈ ၼႅတ်ႈဢဝ်တိုဝ်ႉတၢင်း ဢဝ်ၶၢဝ်းယၢမ်းၼႆႉသေလႄႈ ၼႅတ်ႈသူင်ႇၼမ်ႉမၼ်းၼၼ်ႉၶႃႈၼေႃႈ။ ပေႃးဝႃႈ ၼႂ်းၶၢဝ်းတၢင်း 60 ဝၼ်းၼႆႉ သင်ၸိူဝ်ႉဝႃႈ ဢုပ်ႇဢူဝ်းၵၼ် ဢမ်ႇတူၵ်းလူင်းၵၼ်လႆႈၵေႃႈ တေၶိုၼ်းမႃးတိုၵ်းၵၼ်ၶိုၼ်း။ ၵူၺ်းၵႃႈ ၶၢဝ်းတၢင်း 60 ဝၼ်းၼၼ်ႉတႄႉ မၼ်းပဵၼ်တွၼ်ႈတႃႇ ဢုပ်ႇဢူဝ်းငူပ်ႉငီႉၵၼ် တၢင်းၵၢၼ်မိူင်းၼၼ်ႉၶႃႈၼေႃႈ ဝႃႈ ၽႂ်တေလႆႈသင် ၽႂ်တေလႆႈယွမ်းၸိူင်ႉႁိုဝ်ၼႆ။ ပေႃးမႃးတူၺ်းတၢင်းၽၢႆႇဢီႇရၢၼ်းတႄႉၵေႃႈ ပေႃး ဢၼ်ၶေႃႈသၼိူဝ်ၼေႃႈ ၶေႃႈတၢင်ႇယိုၼ်ႈယွၼ်းၶွင်ဢီႇရၢၼ်းတႄႉၵေႃႈ ယွၼ်းႁႂ်ႈလႆႈငိုၼ်း တီႈဢၼ်ဢမေႇရိၵၢၼ်ႇၶဝ်ယိုတ်းဝႆႉ ႁႅမ်ၵႃးၼႆႉ ဢၼ်ဢမေႇရိၵၢၼ်ႇၶဝ်ပိၵ်ႉပၢႆးမႃး မီးၸိူင်ႉၼၼ်ၵေႃႈ ႁႂ်ႈပိုတ်ႇပၼ်ပႃးထႅင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပၢင်တိုၵ်း ဢၼ်ၵိူတ်ႇၶိုၼ်ႈမႃးၸိူဝ်းၼႆႉၼႆႉ ၼင်ႇႁိုဝ်တေဢမ်ႇၵိူတ်ႇၶိုၼ်ႈထႅင်ႈဝၼ်းတၢင်းၼႃႈၼႆႉ ႁႂ်ႈဢမေႇရိၵၢၼ်ႇၼႆႉ ႁပ်ႉႁွင်းပၼ်ၼႆႉ မၼ်းတင်းမူတ်းတင်းသဵင်ႈၼႆႉ မၼ်းတေမီးယူႇမွၵ်ႈ 14 ၶေႃႈၶႃႈၼေႃႈ။ မၼ်းၵေႃႈတေၼမ်ၼိုင်ႈ ၵူၺ်းၵႃႈ ဢၼ်လမ်ႇလွင်ႈတွၼ်ႈတႃႇဢမေႇရိၵၢၼ်ႇတႄႉၵေႃႈ ႁႂ်ႈဢီႇရၢၼ်းပူတ်းလွင်ႈၼိဝ်းၶလီးယႃး မိူၼ်ၸိူင်ႉၼင်ႇ သမၢတ်ႈတၽၢပ်ႈရၢင်ႇသီႇၼႆႉ ဢၼ်တႃႇတေပဵၼ်သၢၼ်တင်ႈတူၼ်ႈ တႃႇတေႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼၼ်ႉၶႃႈၼေႃႈ။ ဢီႇရၢၼ်းၵေႃႈယွမ်းႁပ်ႉဝႃႈ တေႁႂ်ႈၸုမ်း IAEA ဢၼ်ၽၢႆႇၵုမ်းထိင်းၼိဝ်းၶလီးယႃးၼႆႉ ၶဝ်ႈမႃးၸႅတ်ႈသေလႆႈၼႆ။ ၵူၺ်းၵႃႈ ဢီႇရၢၼ်းၼႆႉ ဢမ်ႇၸႂ်ႈဝႃႈယွမ်းယႃႉၶႃႈၼေႃႈ ယဝ်ႉၵေႃႈ ဢမ်ႇၸႂ်ႈယွမ်းႁႂ်ႈဢဝ်သူင်ႇဢွၵ်ႇၵႂႃႇယူႇတၢင်ႇမိူင်း ၵူၺ်းၵႃႈ တေႁဵတ်းႁႂ်ႈ ဢၼ်ပဵၼ်ၽူႈၵုမ်းထိင်း မိူၼ်ၸိူင်ႉၼင်ႇၸုမ်း IAEA ဢၼ်ၵုမ်းၵမ် ဢၼ်တူၺ်းထိုင်လွင်ႈၼိဝ်းၶလီးယႃးၼၼ်ႉ တေၶဝ်ႈမႃးၸႅတ်ႈသေတူၺ်းႁႂ်ႈလႆႈ။ ဢၼ်ၼၼ်ႉၵေႃႈ ပဵၼ်ၶေႃႈတၢင်ႇယွၼ်းၵႂႃႇ တင်းသွင်ၽၢႆႇၵေႃႈ ႁၼ်လီၵၼ်ယဝ်ႉၵေႃႈ တူၵ်းလူင်းၵၼ်ၵႂႃႇၶႃႈၼေႃႈ။ တူၵ်းလူင်းဝႃႈ ၼၼ်ႉတႄႉၵေႃႈ တင်းသွင်ၽၢႆႇယွမ်းႁပ်ႉလႆႈ ႁဵတ်းၸိူင်ႉၼၼ်သေၵေႃႈ တေလူင်း ၵေႃႈလႆႈလူင်းလၢႆးမိုဝ်း MOU ၶႃႈၼေႃႈ။ မိူၼ်ၸိူင်ႉၼင်ႇ ပရထႃးၼႃးထိပတီး ပၵိသထၢၼ်ႇ ဢၼ်ပဵၼ်ပရထႃးၼႃးထိပတီးၶွင်ဢီႇရၢၼ်းၵေႃႈ လူင်းလၢႆးမိုဝ်းၵႂႃႇ ယဝ်ႉၵေႃႈ ဢၼ်ပဵၼ်ပရထႃးၼႃးထိပတီး တူဝ်ႇၼႄႇထရမ်ႉၼေႃႈ ၸွမ်ၸိုင်ႈတူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၵေႃႈ လႆႈလူင်းလၢႆးမိုဝ်းၵႂႃႇ တင်းသွင်ၽၢႆႇၵေႃႈ ပဵၼ်ဢၼ်ယဝ်ႉယႃႇၵႂႃႇၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၵႂႃႇလူင်းလၢႆးမိုဝ်းၵၼ်တီႈမိူင်းၾရင်ႇသဵတ်ႈၶႃႈၼေႃႈ ပိၼ်ႇတိတ်ႉၶႃႈၼေႃႈ။ ၵႂႃႇလူင်းလၢႆးမိုဝ်းၵၼ်တီႈမိူင်းၾရင်ႇသဵတ်ႈ ယဝ်ႉၵေႃႈ မၼ်းတေပဵၼ်ပၢင်ၵုမ် G7 ၼေႃႈ ဢၼ်ပဵၼ်သထေးတင်းလၢႆၸိူဝ်းၼႆႉ မိူင်းသထေးတင်းလၢႆၸိူဝ်းၼႆႉ ၵေႃႈၵႂႃႇဢုပ်ႇပၢင်ၵုမ်တီႈၼၼ်ႈ ယဝ်ႉၵေႃႈ တင်းတူဝ်တႅၼ်းၶွင် မိူၼ်ၸိူင်ႉၼင်ႇ ပရထႃးၼႃးထိပတီးၶွင်ဢီႇရၢၼ်း လႄႈ ပရထႃးၼႃးထိပတီး တူဝ်ႇၼႄႇထရမ်ႉ ၵေႃႈၵႂႃႇၺႃးၵၼ်တီႈၾရင်ႇသဵတ်ႈၶႃႈၼေႃႈ။ ယဝ်ႉၵေႃႈ လူင်းလၢႆးမိုဝ်းၵႂႃႇ မိူဝ်ႈဝႃးၶႃႈၼေႃႈ။ ၵူၺ်းၵႃႈ ဢၼ်ၶေႃႈတူၵ်းလူင်းဢၼ်တႄႉတႄႉ ပဵၼ်တၢင်းၵၢၼ်ၼၼ်ႉတႄႉၵေႃႈ တေၼတ်ႉၵၼ်တီႈ သဝိတ်ႉသႃႇလႅၼ်း။ ၵူၺ်းၵႃႈ ဢၼ်တီႈသဝိတ်ႉသႃႇလႅၼ်းၼၼ်ႉတႄႉၵေႃႈ ဢၼ်ပဵၼ်လွင်ပရထႃးၼႃးထိပတီးၼေႃႈ ၵေႃႉထီႉမၢႆ 2 ၶွင်ဢမေႇရိၵၢၼ်ႇၼႆႉ လွင်ပရထႃးၼႃးထိပတီး ၸေႇတီႇဝႅၼ်ႉၵေႃႈ လၢတ်ႈဝႃႈ ၼႂ်းမိူဝ်ႈၽူႈၼမ်းသုင်သုတ်း လႆႈလူင်းလၢႆးမိုဝ်းၵႂႃႇယဝ်ႉ ႁဝ်းၵေႃႈဢမ်ႇၸမ်ပဵၼ်တီႈတေလႆႈၵႂႃႇတီႈသဝိတ်ႉသႃႇလႅၼ်းယဝ်ႉ။ ၵေႃႈၼႆ မိူၼ်ၸိူင်ႉၼင်ႇ ၽၢႆႇတၢင်းဢီႇရၢၼ်းၵေႃႈ လၢတ်ႈဝႃႈ တေဢမ်ႇၵႂႃႇယဝ်ႉၼႆၶႃႈၼေႃႈ။ တီႈသဝိတ်ႉသႃႇလႅၼ်းၼႆႉ တီႈၼႆႈ ၶဝ်ၼတ်ႉၵၼ်ဝႆႉ တီႈမိူင်းသဝိတ်ႉသႃႇလႅၼ်းၶႃႈၼေႃႈ ၶဵင်ႇၵၼ်ဝႆႉတီႈၼၼ်ႈ။ ၵူၺ်းၵႃႈ တင်းသွင်ၽၢႆႇၵေႃႈ လၢတ်ႈဝႃႈ ၼႂ်းမိူဝ်ႈပရထႃးၼႃးထိပတီးသွင်ၵေႃႉ လႆႈၵႂႃႇထူပ်းၵၼ်ယဝ်ႉ ၵေႃႈဢမ်ႇၸမ်ပဵၼ်ယဝ်ႉ ဢမ်ႇထုၵ်ႇဢမ်ႇၵႂႃႇၵေႃႈလႆႈယဝ်ႉ တီႈသဝိတ်ႉသႃႇလႅၼ်းၼႆႉ ပွင်ႇဝႃႈ လွင်ႈဢၼ်တေတူၵ်းလူင်းၵၼ် တီႈသဝိတ်ႉသႃႇလႅၼ်းၼႆႉၵေႃႈ ၵိုတ်းၵႂႃႇၼၼ်ႉၶႃႈၼေႃႈ။ ၵူၺ်းၵႃႈ ၼႂ်းၶၢဝ်းတၢင်းဝၼ်းသွင်ဝၼ်းၼႆႉၵေႃႈ မၼ်းပွင်ႇဝႃႈ တင်းသွင်ၽၢႆႇ လႆႈၸႂ်ၵၼ် တႃႇတေၵိုတ်းတိုၵ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ပၼ်ၶၢဝ်းယၢမ်းၵၼ် 60 ဝၼ်း။ ၼႂ်းၶၢဝ်းတၢင်း 60 ဝၼ်းၼၼ်ႉၵေႃႈ ပေႃးဝႃႈ လွင်ႈဢုပ်ႇဢူဝ်းၵၼ် မၼ်းၶိုပ်ႈၼႃႈလႆႈယူႇ တင်းသွင်ၽၢႆႇ မီးလွင်ႈယွမ်းႁပ်ႉၵၼ်ယူႇ ၵေႃႈတေပဵၼ်ပၢင်တိုၵ်း ဢၼ်ၵိုတ်းၵႂႃႇၶၢဝ်းယၢဝ်း။ ၶဝ် ဢၼ်ၼၼ်ႉၵေႃႈ ပဵၼ်ပၢင်တိုၵ်း ဢၼ်ၵိုတ်းၵႂႃႇတေႃႇသူႈ။ ၵူၺ်းၵႃႈ ၼႂ်းၶၢဝ်းတၢင်း 60 ဝၼ်းၼႆႉ သင်ၸိူဝ်ႉဝႃႈ ဢီႇရၢၼ်းၵေႃႈ ပိၼ်ႇၵဵမ်း ဢမေႇရိၵၢၼ်ႇၵေႃႈပိၼ်ႇၵဵမ်း သေၵေႃႈ မိူၼ်ၼင်ႇတင်းသွင်ၽၢႆႇၶႂ်ႈပဵၼ်ၼႃႇ ဢမ်ႇလႆႈၸႂ် ၶေႃႈတူၵ်းလူင်းၵၼ်ၼႆၵေႃႈ တေၶိုၼ်းသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈၶႃႈၼေႃႈ။ ပေႃးၵမ်းၼႆႉ ဢီႇရၢၼ်ႇလၢတ်ႈဝႃႈ ဢီႇရၢၼ်ႇပဵၼ်ၽၢႆႇပေႉၼေႃႈ။ တႄႉတႄႉမၼ်းတႄႉ ဢၼ်ၼၼ်ႉတႄႉ မၼ်းပဵၼ်ၵၢၼ်ၶၢႆၾၼ်ၼႃႇၼေႃႈ ဢီႇရၢၼ်ႇၼႆႉၶႃႈၼေႃႈ။ ၽူႈၼမ်းဢီႇရၢၼ်ႇၼႆႉ တင်းမူတ်းတင်းသဵင်ႈ တေမီးမွၵ်ႈ 50-60 ၵေႃႉၼႆႉ လႆႈထုၵ်ႇဢိတ်ႇသရေးလႄႈ တင်းဢမေႇရိၵၢၼ်ႇၼႆႉ ယိုဝ်းတၢႆပႅတ်ႈမူတ်းယဝ်ႉၼႃႇၶႃႈၼေႃႈ။ ဢၼ်ၼၼ်ႉ ဢမ်ႇလႆႈဝႃႈပေႉၶႃႈၼေႃႈ။ ၵူၺ်းၵႃႈ ၽၢႆႇဢီႇရၢၼ်ႇၵေႃႈ သမ်ႉဝႃႈ ပိုၼ်ၽၢဝ်ႇမႃးဝႃႈ ၶဝ်ပဵၼ်ၽၢႆႇပေႉၼေႃႈ၊ ဢမေႇရိၵၢၼ်ႇၼႆႉသုမ်း။ တႄႉတႄႉမၼ်းၼႆႉ ဢမေႇရိၵၢၼ်ႇၼႆႉ မၼ်းသုမ်းမႃးၼေႃႈ၊ ဢီႇရၢၼ်ႇၼႆႉ မၼ်းလႆႈယိုဝ်းသႂ်ႇၼႂ်းမိူင်းမၼ်းၶႃႈၼေႃႈ။ မၼ်းယိုဝ်းသႂ်ႇၼႂ်းမိူင်းဢူၺ်းလီဢမေႇရိၵၢၼ်ႇၵူၺ်း။ ဢမေႇရိၵၢၼ်ႇၼႆႉ သုမ်းလႆႈတႄႉ သုမ်းငိုၼ်းၼႃႇၶႃႈၼေႃႈ၊ သုမ်းငိုၼ်းၼႆႉ သုမ်းၶိူင်ႈၵွင်ႈၵၢင်ႇ သုမ်းၶိူင်ႈမိၼ်ၼေႃႈ၊ သိုၵ်းၵေႃႈ တေသုမ်းမူႇမၢင်သုၼ်ႇၶႃႈၼေႃႈ။ တီႈဢၼ်ဢမေႇရိၵၢၼ်ႇသုမ်းၼႆႉၵေႃႈ တေသုမ်းလွင်ႈၼႆႉ။ ၵူၺ်းၵႃႈ ဢီႇရၢၼ်ႇၼႆႉ မိူင်းၶွင်မၼ်းၼႆႉၵေႃႈ လႆႈဝႃႈ ဢၼ်ပဵၼ်ပိုၼ်ႉတီႈသိုၵ်းၼၼ်ႉၶႃႈၼေႃႈ။ ၼၼ်ႉၵေႃႈ ႁဵတ်းႁႂ်ႈဢီႇရၢၼ်ႇၼႆႉၵေႃႈ မီးလွင်ႈလူႉယႂ်ႇသုမ်းလူင်ၶႃႈ။ ၵူၺ်းၵႃႈ ၵမ်းၼႆႉ မိူၼ်ၸိူင်ႉၼင်ႇ ဢီႇရၢၼ်ႇၶဝ်သမ်ႉ မီးၶေႃႈလႅၵ်ႈလၢႆႈထႅင်ႈဝႃႈ ပေႃးဢၼ်ပဵၼ်ပၢင်ၵိုတ်းတိုၵ်းၵၼ်ၵႂႃႇလႆႈ ၶၢဝ်းယၢဝ်းတႄႉတႄႉၼၼ်ႉ ႁႂ်ႈဢိတ်ႇသရေးၼႆႉ ၵိုတ်းတိုၵ်းတေႃႇလေႇပၼွၼ်ႇ ဢၼ်ပဵၼ်ၸုမ်းႁိတ်ႉပူႇလႃႉၼၼ်ႉၶႃႈၼေႃႈ။ ဢိတ်ႇသရေးၶဝ်ၵေႃႈ မိူဝ်ႈလဵဝ်ၼႆႉၵေႃႈ မီးၶၢဝ်ႇမႃးဝႃႈ တေၵိုတ်းတိုၵ်းၵၼ်တင်းႁိတ်ႉပူႇလႃႉယဝ်ႉၼႆၼႃႇၶႃႈၼေႃႈ။ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉမိပ်ႇမႃး ၵေႃႈၼႆ ပေႃးဝႃႈဢမေႇရိၵၢၼ်ႇၼႆႉ ဢုပ်ႇဢူဝ်း တူၵ်းလူင်းလႆႈၸႂ်ၵၼ်တင်းဢီႇရၢၼ်ႇ ၵေႃႈ ဢမေႇရိၵၢၼ်ႇၵေႃႈ တေၸႂ်ႉႁႂ်ႈဢိတ်ႇသရေးၼႆႉ ၵိုတ်းပၢင်တိုၵ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပဵၼ်ၸႃႇမိၼ်ႇ ၼေႇတၼ်ႇယႃႇႁူႇ လႄႈတင်း တူဝ်ႇၼႄႇထရမ်ႉၼႆႉၵေႃႈ ဢမ်ႇပႆႇလူင်းႁွႆးၵၼ်ၼင်ႇၵဝ်ႇၶႃႈၼေႃႈ၊ ဢမ်ႇပႆႇတူၵ်းလူင်းၵၼ်လႆႈ ဝႃႈတေထွႆၼႃႇ၊ ထွႆလႆႈၵေႃႈ ဢိတ်ႇသရေးလႆႈဝႃႈ တႃႇတေဢမ်ႇထွႆ ၵူၺ်းၵႃႈဝႃႈ တႃႇတေၵိုတ်းတိုၵ်းလႆႈၵေႃႈ ႁၼ်လီဝႃႈတေၵိုတ်းယူႇ၊ ၵူၺ်းၵႃႈဝႃႈ ႁႂ်ႈဝႃႈထွႆဢွၵ်ႇၼႂ်းမိူင်းလေႇပၼွၼ်ႇ ဢၼ်လႆႈယိုတ်းၶဝ်ႈၵႂႃႇမၢင်သုၼ်ႇၼၼ်ႉၼႆၵေႃႈ တေဢမ်ႇၸၢင်ႈထွႆပၼ် ႁႂ်ႈပဵၼ်ပိုၼ်ႉတီႈ ပဵၼ်ပိုၼ်ႉတီႈ ၶဝ်ဝႃႈ လတ်းၵၼ်သူၼ်းၼႃႇၶႃႈၼေႃႈ၊ ပဵၼ်ပိုၼ်ႉတီႈ ဢၼ်တီႈသိုၵ်းႁိတ်ႉပူႇလႃႉၶဝ် တေဢမ်ႇၸၢင်ႈမႃး ယူႇၸမ်လႅၼ်လိၼ်ဢိတ်ႇသရေးသေလႄႈ ၸၢင်ႈပဵၼ်ၽေးတေႃႇမိူင်းဢိတ်ႇသရေး ဝၼ်းတၢင်းၼႃႈၼႆႉ။ ဢၼ်ၼၼ်ႉၵေႃႈ ဢိတ်ႇသရေးလႆႈယွမ်းၵိုတ်းပၢင်တိုၵ်း ၵူၺ်းၵႃႈဝႃႈ ဢမ်ႇယွမ်းထွႆတပ်ႉသိုၵ်းၼႃႇၶႃႈၼေႃႈ။ တႄႉတႄႉၼႆႉ ပေႃးဝႃႈ ဢိတ်ႇသရေးလႆႈထွႆတပ်ႉသိုၵ်းၼႆ ႁိတ်ႉပူႇလႃႉၵေႃႈ တေၶိုၼ်းၶဝ်ႈမႃးယူႇၸမ်လႅၼ်လိၼ်သေ တေၶိုၼ်းယိုဝ်းသႂ်ႇမိူင်းဢိတ်ႇသရေးလႆႈငၢႆႈ။ တႄႇဝႃႈ ဢိတ်ႇသရေးၵေႃႈ မိူဝ်ႈၶၢဝ်းယၢမ်း ပႆႇတူၵ်းလူင်းသင်ၵၼ်လႆႈၼႆႉ ၼႂ်းၵိုတ်းတိုၵ်းၵၼ်ၼႆႉၵေႃႈ ပႆႇၸၢင်ႈထွႆၼႃႇ။ သင်ၸိူဝ်ႉဝႃႈ ၵိုတ်းတိုၵ်းၵၼ်ယဝ်ႉလႄႈ မီးလွင်ႈဢုပ်ႇဢူဝ်းၵၼ်သေ မီးၶေႃႈလႆႈၸႂ်ၵၼ် မိူၼ်ၸိူင်ႉၼင်ႇ ပဝ်ႉမၢႆၶွင်ဢိတ်ႇသရေးတႄႉၵေႃႈ ႁႂ်ႈႁိတ်ႉပူႇလႃႉၼႆႉ ယွမ်းဝၢင်းၵွင်ႈၵၢင်ႇ ယဝ်ႉၵေႃႈ ႁႂ်ႈလူင်ပွင်ၸိုင်ႈလေႇပၼွၼ်ႇၼၼ်ႉၵေႃႈ ၵုမ်းၵမ်ၼႃႈလိၼ် ၼႂ်းပိုၼ်ႉတီႈ ဢၼ်ပဵၼ်ပိုၼ်ႉတီႈႁိတ်ႉပူႇလႃႉၵုမ်းၵမ်ၼၼ်ႉ ႁႂ်ႈပဵၼ်လူင်ပွင်ၸိုင်ႈလေႇပၼွၼ်ႇၵေႃႈ ၵုမ်းၵမ်၊ ယႃႇပေႁႂ်ႈပဵၼ်ၸုမ်းႁိတ်ႉပူႇလႃႉ။ ဢိတ်ႇသရေးလႆႈတုၵ်းယွၼ်းတူဝ်ၼႆႉၶႃႈၼေႃႈ။ ပေႃးဝႃႈႁိတ်ႉပူႇလႃႉယွမ်း ၵေႃႈပွင်ႇဝႃႈ ဢိတ်ႇသရေးလႄႈတင်းလူင်ပွင်ၸိုင်ႈလေႇပၼွၼ်ႇၼၼ်ႉၵေႃႈ တေလႆႈၶိုၼ်းဢုပ်ႇဢူဝ်းၵၼ်ၼႆလႄႈ ပၢင်တိုၵ်းၼၼ်ႉၵေႃႈ တေၵိုတ်းၵႂႃႇၶၢဝ်းယၢဝ်းၼႃႇၶႃႈၼေႃႈ။ ၵူၺ်းၵႃႈဝႃႈ ပေႃးယင်းတိုၵ်ႉမီးၸုမ်းႁိတ်ႉပူႇလႃႉယူႇတႄႉၵေႃႈ မၼ်းတိုၵ်ႉပဵၼ် ႁိတ်ႉပူႇလႃႉၼႆႉ ပဵၼ်တိၼ်ပဵၼ်မိုဝ်းတွၼ်ႈတႃႇဢီႇရၢၼ်ႇ။ ယွၼ်ႉမိူၼ်ၸိူင်ႉၼၼ် ဢိတ်ႇသရေးၵေႃႈလၢတ်ႈဝႃႈ ပႆႇၸၢင်ႈယွမ်းလႆႈ။ ပေႃးဝႃႈၶႂ်ႈႁႂ်ႈမၼ်းၵိုတ်းပၢင်တိုၵ်းၵႂႃႇၶၢဝ်းယၢဝ်း ႁိတ်ႉပူႇလႃႉ လူဝ်ႇလႆႈဝၢင်းၵွင်ႈၵၢင်ႇၼႆၶႃႈၼေႃႈ၊ လူဝ်ႇလႆႈဝၢင်းၵွင်ႈၵၢင်ႇ။ ဢၼ်ၼၼ်ႉၵေႃႈပဵၼ်ဢၼ်တေႃႇလွင်းၵၼ်ယူႇၼၼ်ႉၶႃႈၼေႃႈ။ တၢင်းၵၢၼ်မိူင်းၵၢၼ်သိုၵ်းၶဝ်ၵေႃႈ တိုၵ်ႉတေႃႇလွင်းၵၼ်ယူႇ။ ၵူၺ်းၵႃႈ လွင်ႈဢမေႇရိၵၢၼ်ႇလႄႈဢီႇရၢၼ်ႇၼႆႉၵေႃႈ ၵိုတ်းၵႂႃႇၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉၵေႃႈ ပႂ်ႉတူၺ်းတီႈႁိတ်ႉပူႇလႃႉ လႄႈတင်းဢိတ်ႇသရေးၼေႃႈ။ ပေႃးဝႃႈသွင်ၵေႃႉၼႆႉၶဝ် ပေႃးၶဝ်တူၵ်းလူင်းၵိုတ်းတိုၵ်းၵၼ်လႆႈ ၵေႃႈပွင်ႇဝႃႈ တၢင်းတႃဝၼ်းဢွၵ်ႇၵၢင်ၵေႃႈ တေငမ်းယဵၼ်ၵႂႃႇ တေငမ်းယဵၼ်ၵႂႃႇၶိုၼ်း။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇ ဢီႇရၢၼ်ႇ ဢိတ်ႇသရေး ၶဝ်တူၵ်းလူင်းၵၼ်လႆႈယဝ်ႉၼႆ ဢၼ်ၼၼ်ႉတႄႉၵေႃႈ မၼ်းယူႇၼႂ်းၶၢဝ်းတၢင်း 60 ဝၼ်းၼႃႇၶႃႈၼေႃႈ။ ၼႂ်းၶၢဝ်းတၢင်း 60 ဝၼ်းၼႆႉ ၽႂ်တေယႃႉၶေႃႈတူၵ်းလူင်းၵၼ်တင်း ၽႂ်တေပူၼ်ႉပႅၼ်ၼိူဝ်ၽႂ် ဢၼ်ၼၼ်ႉ ၸိူင်ႉၼႆတႄႉၵေႃႈ မၼ်းယူႇတီႈႁဝ်းတေလႆႈပႂ်ႉတူၺ်းထႅင်ႈ။ ပေႃးဝႃႈ ဢမေႇရိၵၢၼ်ႇၼႆႉ မၼ်းတူၵ်းလူင်းၵၼ်တင်းဢီႇရၢၼ်ႇလႄႈ လႆႈၼမ်ႉမၼ်းၵေႃႈ လႆႈၶဝ်ႈၵႂႃႇမီးသုၼ်ႇႁူမ်ႈ ယဝ်ႉၵေႃႈ ၼိဝ်းၶလီးယႃးၵေႃႈ ဢီႇရၢၼ်ႇၵေႃႈယွမ်းႁႂ်ႈမီးလွင်ႈၸႅတ်ႈသေ ဢၼ်ၸိူဝ်းၼႆႉၵေႃႈ တေပဵၼ်ဢၼ်တီႈၵိုတ်းတိုၵ်းၵၼ်ၵႂႃႇလႆႈၶၢဝ်းယၢဝ်း။ ပေႃးဝႃႈ ၽၢႆႇလႂ်ၽၢႆႇၼိုင်ႈ ဢမ်ႇႁဵတ်းၸွမ်းၶေႃႈတူၵ်းလူင်းသေ ဢဝ်ၼမ်ႉမျၢတ်ႈၼမ်ႉတွၼ်း ဢဝ်ပႂ်ႉၶၢဝ်းယၢမ်း ဢၼ်ၼၼ်ႉၵေႃႈ ၸၢင်ႈသိုပ်ႇပဵၼ်ပၢင်တိုၵ်းယႂ်ႇ ယႂ်ႇလိူဝ်ၵဝ်ႇၵႂႃႇထႅင်ႈၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဵတ်းသင်လႄႈ တူဝ်ႇၼႄႇထရမ်ႉၼႆႉ ယွမ်းၵိုတ်းပၢင်တိုၵ်းလႃႇၼႆ တူဝ်ႇၼႄႇထရမ်ႉၼႆႉ မၼ်းမီးပၼ်ႁႃ ၽၢႆႇၼႂ်းၵၢၼ်မိူင်းၶွင်မၼ်း မၼ်းတေမီးလွင်ႈလိူၵ်ႈတင်ႈ ၶဝ်ဝႃႈလိူၵ်ႈတင်ႈၵၢင်ထိူမ်ၶႃႈၼေႃႈ။ မိူၼ်ၸိူင်ႉဝႃႈ 2 ပီၶိုင်ႈ ၶဝ်တေလိူၵ်ႈတင်ႈၼိုင်ႈပွၵ်ႈၼေႃႈ၊ 2 ပီၶိုင်ႈ လိူၵ်ႈတင်ႈၼိုင်ႈပွၵ်ႈ။ တင်းမူတ်းတင်းသဵင်ႈၵေႃႈ တေလႆႈယူႇ 5 ပီ။ ပေႃးဝႃႈ 5 ပီၼႆႉ လႆႈတူဝ်ႇၼႄႇထရမ်ႉၼႆႉ မၼ်း သင်ဝႃႈမၼ်းလႆႈလိူၵ်ႈတင်ႈထႅင်ႈ 2 ပီၶိုင်ႈၼႆၶႃႈၼေႃႈ၊ 2 ပီၶိုင်ႈၼႆႉ မၼ်းတေမႃးထိုင်တၢင်းၼႃႈၼႆႉ ဢမ်ႇထႅင်ႈလၢႆလိူၼ်ၵၼ်ၼႃႇၶႃႈၼေႃႈ။ ပေႃးဝႃႈ တူဝ်ႇၼႄႇထရမ်ႉပေႉ တူဝ်ႇၼႄႇထရမ်ႉၵေႃႈ ၸၢင်ႈၶိုၼ်းပိုတ်ႇပၢင်တိုၵ်းယႂ်ႇၶိုၼ်းၵေႃႈပဵၼ်လႆႈ။ မိူဝ်ႈလဵဝ်တႄႉ မၼ်းၵူဝ်ၵူၼ်းမိူင်းၶွင်မၼ်း ဢမ်ႇလိူၵ်ႈမၼ်းသေလႄႈ ဢဝ်ၸႂ်ၵူၼ်းမိူင်းဝႆႉၼႃႇၶႃႈၼေႃႈ။ ၵေႃႈဝႃႈ ၸၼ်ၶၢဝ်းယၢမ်းၵႂႃႇ ၸၼ်ၶၢဝ်းယၢမ်းၵႂႃႇ 60 ဝၼ်းၵေႃႈ 60 ဝၼ်းၵေႃႈ 2 လိူၼ်ၼႃႇၶႃႈၼေႃႈ။ ၸၼ်ၶၢဝ်းယၢမ်းၵႂႃႇမႃး 60 ဝၼ်း။ ပေႃးၼႂ်း 60 ဝၼ်းၼႆႉ ဢမ်ႇမီးလွင်ႈယႃႉလူႉလႅဝ် ၶေႃႈတူၵ်းလူင်းၵၼ်ၵေႃႈ ပွင်ႇဝႃႈတေၶိုၼ်းသိုပ်ႇၶိုပ်ႈၼႃႈၵႂႃႇ လွင်ႈပၢင်တိုၵ်း လွင်ႈပၢင်တိုၵ်းၼၼ်ႉ တေလူင်းလၢႆးမိုဝ်းၵိၼ်ၵႅၼ်ႇၵၼ်ၵႂႃႇ ၸိူင်ႉႁိုဝ်လႄႈ ၼင်ႇႁိုဝ်တေဢမ်ႇၶိုၼ်းသိုပ်ႇတိုၵ်းၵၼ်ထႅင်ႈ။ ဢၼ်မီးလွင်ႈဢမ်ႇႁၼ်လီၵၼ်ၸိူဝ်းၼၼ်ႉၵေႃႈ တေထိုဝ်လႄႈ ဢုပ်ႇဢူဝ်းငူပ်ႉငီႉၵၼ် လႅၵ်ႈလၢႆႈၵၼ်ၵႂႃႇ ၼႃႇ။ ၼႂ်းၶၢဝ်းတၢင်း 60 ဝၼ်းၼႆႉ ပဵၼ်ၶၢဝ်းယၢမ်းဢၼ်တီႈ တေလႆႈၼႄၼမ်ႉၼႄတူဝ်မၼ်းၼႃႇၶႃႈၼေႃႈ၊ တေလႆႈၽေႃႇၼမ်ႉၽေႃႇတူဝ်မၼ်းၼႆၵေႃႈ ၶၢဝ်းတၢင်း 60 ဝၼ်း တင်းဢီႇရၢၼ်းလႄႈတင်းဢမေႇရိၵၢၼ်ႇၶႃႈၼေႃႈ။ ၼၼ်ႉၵေႃႈ ယူႇတီႈဢိတ်ႇသရေးၼႆႉ တေၶိုင်လၢႆလၢႆၼေႃႈ။ ဢိတ်ႇသရေးၼႆႉ တေမၢင်ႇႁင်းၵေႃႉလဵဝ်ၼႆႉ ၼႂ်းပၢင်တိုၵ်း၊ ပေႃးဢိတ်ႇသရေးမၢင်ႇၵေႃႉလဵဝ် မၼ်းၵေႃႈတေထူပ်းတၢင်းယၢပ်ႇၶႃႈၼေႃႈ။ ယွၼ်ႉပိူဝ်ႈမၼ်းမီး ႁိတ်ႉပူဝ်ႇလႃႉ မီးႁႃးမၢတ်ႉ မီးႁူႇတီႇ လိူဝ်ၼၼ်ႉၵေႃႈ မီးဝႆႉဢီႇရၢၼ်း ၵေႃႈတေမႃးမၢင်ႇဢိတ်ႇသရေးၸုမ်းလဵဝ် မိူင်းလဵဝ်ၼၼ်ႉၶႃႈၼေႃႈ။ သင်ဝႃႈမီးဢမေႇရိၵၢၼ်ႇ သင်ဝႃႈဢမေႇရိၵၢၼ်ႇၵေႃႈ တေတူၺ်းဝႆႉတူဝ်ၼႆႉၶႃႈၼေႃႈ။ သင်ဝႃႈမိူဝ်ႈလဵဝ်ၼႆႉ တူဝ်ပဵၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇၵေႃႈ ပဵၵ်ႉသမ်ႉဝႃႈ ဢမ်ႇၶႂ်ႈၵိုတ်း ၵေႃႈၸမ်ပဵၼ်တီႈတေလႆႈၵိုတ်း။ ၵူၺ်းၵႃႈဝႃႈ ပေႃးဝႃႈဢမ်ႇၵိုတ်းၼႆ ပေႃးဝႃႈ တူဝ်ႇၼႄႇထရမ်ႉ ၶဝ်ဢမ်ႇၸွႆႈၼေႃႈ ဝႃႈဢမေႇရိၵၢၼ်ႇ ၶဝ်ဢမ်ႇၸွႆႈၼႆ ဢိတ်ႇသရေးၼႆႉၵေႃႈ တေထူပ်းတၢင်းယၢပ်ႇၶႃႈၼေႃႈ လွင်ႈၶိူင်ႈလၢၵ်ႈၼၢၵ်ႈၼၼ်ႉၶႃႈၼေႃႈ။ တႄႇဝႃႈ ဢိတ်ႇသရေးၵေႃႈ ပဵၼ်ၸမိၼ်ႇၼႆႉ ၵေႃႈလႆႈထွမ်ႇ တူဝ်ႇၼႄႇထရမ်ႉၽွင်ႈၶႃႈၼေႃႈ။ မၢင်ပွၵ်ႈမၢင်လႂ်ၵေႃႈ တေဢမ်ႇပေႃးထွမ်ႇၵႂၢမ်း တူဝ်ႇၼႄႇထရမ်ႉ မၼ်းၵေႃႈတေမၢင်ႇႁဵတ်းႁႃ တေမၢင်ႇတႅပ်းတတ်းသဵၼ်ႈၸႂ် မၢင်ႇၵေႃႉလဵဝ်ႁဵတ်းၼႆၵေႃႈ မၼ်းၵေႃႈတေႁဵတ်းၶႃႈၼေႃႈ။ ပဵၼ်ၸမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းဢိတ်ႇသရေးၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈတူၺ်းဝႃႈ ၶၢဝ်းတၢင်း 60 ဝၼ်းၼႆႉ တေပဵၼ်ၶၢဝ်းယၢမ်းဢၼ်တႅပ်းတတ်းၶႃႈၼေႃႈ။ ပဵၼ်ၶၢဝ်းယၢမ်းတႅပ်းတတ်း ဢၼ်တႅပ်းတတ်းဝႃႈ ၽႂ်တေပူၼ်ႉပႅၼ်ၶေႃႈတူၵ်းလူင်း ၽႂ်တေယႃႉလူႉလႅဝ်ၶေႃႈတူၵ်းလူင်းၵၼ်ၼႆ ဢၼ်ၼၼ်ႉတႄႉ ႁဝ်းတေလႆႈပႂ်ႉတူၺ်း တၢင်းၼႂ်းၶၢဝ်းတၢင်း 60 ဝၼ်း ၼပ်ႉတေၼႆႉၵႂႃႇၶႃႈၼေႃႈ။ ၼႂ်း 60 ဝၼ်းၼႆႉ လႆႈဝႃႈ ၽၢႆႇလႂ်ၽၢႆႇၼိုင်ႈ ဢဝ်ၼမ်ႉယၢတ်ႇၼမ်ႉတွၼ်းသေလႄႈ သိုပ်ႇႁၢင်ႈႁႅၼ်း ၽႅၼ်ၵဵမ်းၵၢၼ်သိုၵ်းၶွင်ၽႂ်မၼ်းၵေႃႈ ပွင်ႇဝႃႈ ပၢင်တိုၵ်းၼၼ်ႉ တေၶိုၼ်းတိုဝ်းယႂ်ႇမႃးလိူဝ်ၵဝ်ႇၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းၶၢဝ်းယၢမ်း ႁဝ်းတေလႆႈပႂ်ႉတူၺ်း ၶၢဝ်းတၢင်း 60 ဝၼ်းသေ မီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆ ႁဝ်းၶႃႈတေလႆႈသိုပ်ႇၶိုတ်း သိုပ်ႇတူၺ်းၶိုတ်းတၢၼ်း သိုပ်ႇတူၺ်းႁႂ်ႈပေႃးၶိုတ်းတၢၼ်းၼၼ်ႉၶႃႈၼေႃႈ။ လွင်ႈဢီႇရၢၼ်းလႄႈတင်းဢမေႇရိၵၢၼ်ႇၼေႃႈ ႁူမ်ႈပႃးတင်းဢိတ်ႇသရေးၶႃႈၼေႃႈ။ ၵမ်းၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ ပေႃးဝႃႈဝၼ်းတၢင်းတႃဝၼ်းဢွၵ်ႇၵၢင်ၼႆႉ ၵိုတ်းလူင်းၵႂႃႇၼေႃႈ မိူဝ်ႈလဵဝ်ၼႆႉ ပွင်ႇဝႃႈၵိုတ်းလူင်းၵႂႃႇ ၵူၺ်းၵႃႈမၼ်းတိုၵ်ႉၵိုတ်းႁိတ်ႉပူဝ်ႇလႃႉလႄႈ ဢိတ်ႇသရေးၼႆႉ တိုၵ်ႉမၢင်ႇၵၼ်ယူႇ။ ၵူၺ်းၵႃႈဝႃႈ မၢင်ႇဢဝ်မီးၶၢဝ်ႇမႃးယဝ်ႉဝႃႈ တေဢုပ်ႇၵၼ်ယဝ်ႉၶႃႈၼေႃႈ တေဢုပ်ႇၵၼ်ၼႆ တေၵိုတ်းတိုၵ်းၵၼ်။ ပေႃးႁဵတ်းၼၼ်ၼႆ ၵိုတ်းတိုၵ်းၵၼ်ၵေႃႈ ပွင်ႇဝႃႈ တၢင်းတႃဝၼ်းဢွၵ်ႇၵၢင်ၼႆႉၵေႃႈ ပၢင်တိုၵ်းၼႆႉ ၵိုတ်းၵႂႃႇၵူႈၽၢႆႇယဝ်ႉၼၼ်ႉၶႃႈၼေႃႈ။ ၵေႃႈၼႆ ဝၢႆးသေပၢင်တိုၵ်းတၢင်းတႃဝၼ်းဢွၵ်ႇၵၢင်ၼႆႉ မီးၼႅဝ်းတၢင်းတီႈတေယဵၼ်လူင်းၼႆ ၽၢႆႇတၢင်းယူႇၶရဵၼ်းၼေႃႈ ရတ်ႉသျႃး ဢၼ်ၼႆႉၵေႃႈ တိုၵ်းၵၼ်မႃး 4 ပီယဝ်ႉၼေႃႈ 4 ပီပၢႆ 4 ပီပၢႆ 6 လိူၼ်ယဝ်ႉၶႃႈၼေႃႈ။ ၸမ်ယူႇၼႂ်းပီထီႉ 5 ၼၼ်ႉၶႃႈၼေႃႈ မိူဝ်ႈလဵဝ်ၼႆႉ ပီထီႉ 5 ၼေႃႈ ယၢင်ႈၶဝ်ႈမႃးၼႂ်းပီထီႉ 5။ ၵမ်းၼႆႉ ယူႇၶရဵၼ်းၵေႃႈသိုပ်ႇၶဝ်ႈပၢင်တိုၵ်းတေႃႇရတ်ႉသျႃး ႁၢဝ်ႈႁႅင်းဝႆႉၶႃႈၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ မိူဝ်ႈဝႃး ဝၼ်းထီႉ 19 ၶႃႈၼေႃႈ ဝၼ်းထီႉ 19 ၼႆႉ ဢၼ်ပဵၼ်ၽၢႆႇတၢင်းယူႇၶရဵၼ်းၶဝ် ဢဝ်တရူၼ်းၼႆႉ ႁဵင်လမ်းၶႃႈၼေႃႈ တရူၼ်းၼႆႉ ႁဵင်လမ်း ယိုဝ်းၶဝ်ႈၵႂႃႇၼႂ်းမိူင်းလူင်မွတ်ႉသၵူဝ်ႇ မိူင်းလူင်ၶွင်ရတ်ႉသျႃးၶႃႈၼေႃႈ။ ယဝ်ႉၵေႃႈ ၾႆးမႆႈပမ်ႇ ၾႆးမႆႈၼမ်ႉမၼ်းၼႃႇ ႁူင်းၸႅတ်ႈထွင်ၼမ်ႉမၼ်းၶွင်ရတ်ႉသျႃးၼၼ်ႉ ထုၵ်ႇယူႇၶရဵၼ်းၶဝ် ယႃႉလူႉလႅဝ်ၵႂႃႇ တင်းၼမ်တင်းလၢႆၶႃႈၼေႃႈ။ ၵမ်းၼႆႉ ႁဵတ်းႁိုဝ်လႄႈ ယူႇၶရဵၼ်းၼႆႉ ဝၼ်းမိူဝ်ႈၼႆႉ မၼ်းၶိုၼ်းတိုင်ႈၶိုၼ်းလႃႇၼႆ မၼ်းၶိုၼ်းမၢင်ႇၶိုၼ်းလႃႇ တင်းတီႈမၼ်းပဵၼ်ၶၢဝ်ႇၼႆႉ ယဵၼ်ၵႂႃႇၵမ်းၼိုင်ႈယဝ်ႉၼေႃႈ။ မိူဝ်ႈတၢင်းၼႆႉ ယူႇၶရဵၼ်းၼႆႉ တေပဵၼ်ၽၢႆႇႁပ်ႉမိုဝ်းတိၵ်းတိၵ်းၵူၺ်း တေပဵၼ်ၽၢႆႇႁပ်ႉမိုဝ်းၵေႃႈ ဢဝ် ၾႅတ်ႉတီႇဢွၼ်ႇၼႆႉ ဢၢႆႇရွၼ်းတူမ်းၼႆႉ ဢၼ်ႁဵတ်းၵၢင်ၼႃႈၵၢင်ႁၢဝ်ၼႃႇၶႃႈၼေႃႈ ဢၼ်တေႃႇသူႈၼႂ်းမိူင်း လႆႈမွၵ်ႈၵႃႈၼၼ်ႉၵူၺ်း ဢမ်ႇယိုဝ်းထိုင်လႆႈမိူင်းရတ်ႉသျႃး မိူၼ်တင်းၶႃႈၼေႃႈ ဢမ်ႇယိုဝ်းထိုင်လႆႈမိူင်းရတ်ႉသျႃးတႄႉတႄႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ယူႇၶရဵၼ်းၵေႃႈ ၸၼ်ၶၢဝ်းယၢမ်းမႃး ၼႂ်းၶၢဝ်းယၢမ်း 4 ပီၼႆႉ လႆႈဝႃႈ သိုဝ်ႉတူဝ်ထူပ်းၼၼ်ႉၶႃႈၼေႃႈ သိုဝ်ႉတူဝ်ထူပ်းႁဵၼ်းႁူႉၼႂ်းပၢင်တိုၵ်းမႃးၼႆႉ ႁဵတ်းႁႂ်ႈယူႇၶရဵၼ်းၼႆႉ ၶိုၼ်းၾိုၼ်ႉတူဝ်။ ၵေႃႈၼႆ ယူႇၶရဵၼ်းၵေႃႈ တူၺ်းငဝ်းလၢႆးဝႃႈ ပေႃးဢမေႇရိၵၢၼ်ႇလႄႈ ဢီႇရၢၼ်း ၵိုတ်းပၢင်တိုၵ်းတေႃႇၵၼ် ဢိတ်ႇသရေးလႄႈတင်း ႁိတ်ႉပူဝ်ႇလႃႉ ၵိုတ်းပၢင်တိုၵ်းတေႃႇၵၼ် ၵမ်းၼႆႉ ဢမေႇရိၵႃႇၼၼ်ႉၵေႃႈ တေၸၢင်ႈၸွႆႈထႅမ်ယူႇၶရဵၼ်း ယူႇၶရဵၼ်းၵေႃႈ ဢဝ်တိုဝ်ႉတၢင်း ဢဝ်ၶၢဝ်းယၢမ်းၼႆႉသေလႄႈ ထုပ်ႉရတ်ႉသျႃးၶႃႈၼေႃႈ။ တႄႉတႄႉၼႆႉ ၶႃသွင်ၵေႃႉၼႆႉၵေႃႈ ၶႃၶဵင်ႇမၢင်ႇၵၼ်ၼေႃႈ ၶႃၶဵင်ႇမၢင်ႇၵၼ်။ ၵမ်ႈၼမ်တႄႉၵေႃႈ ယူႇၶရဵၼ်း တေပဵၼ်ၽၢႆႇႁပ်ႉမိုဝ်းၶႃႈၼေႃႈ မိူၼ်တင်းၶႃႈၼေႃႈ ပဵၼ်ၽၢႆႇတၢင်းႁပ်ႉ။ ၵူၺ်းၵႃႈ ၵမ်းၼႆႉ ယူႇၶရဵၼ်းၼႆႉ ပဵၼ်ၽၢႆႇလုၵ်ႉၶႃႈၼေႃႈ ပဵၼ်ၽၢႆႇလုၵ်ႉၶိုပ်ႈၼႃႈ ၶဝ်ႈပၢင်တိုၵ်းၵႂႃႇတၢင်းၼႃႈ။ ၵမ်းၼႆႉ ယူႇၶရဵၼ်းၼႆႉ ၸႂ်ႉတရူၼ်းပဵၼ်သုၼ်ႇယႂ်ႇၶႃႈၼေႃႈ။ ၼိုင်ႈပီၼႆႉ ယူႇၶရဵၼ်းၼႆႉ မီးပဝ်ႉမၢႆ တႃႇတေႁဵတ်းလႆႈတရူၼ်း 1 လၢၼ်ႉလမ်းၼႆၶႃႈၼေႃႈ တေႃႇ 1 ပီ။ ပေႃးဝႃႈမၼ်းႁဵတ်းတရူၼ်းလႆႈ မိူဝ်ႈလဵဝ်ၼႆႉ မၼ်းႁဵတ်းလႆႈၼမ်ၶႃႈၼေႃႈ။ တေႃႇ 1 ပီၼႆႉ မၼ်းယင်းဢၢၼ်း 1 လၢၼ်ႉလမ်း။ ၵူၺ်းၵႃႈ 1 လိူၼ်ၼႆႉၵေႃႈ မၼ်းၵေႃႈတေယဝ်ႉ လၢႆပၢၵ်ႇလၢႆႁဵင်လမ်းၶႃႈၼေႃႈ။ လၢႆပၢၵ်ႇလၢႆႁဵင်လမ်း။ ၵူၺ်းၵႃႈ ဢၼ်မၼ်းယိုဝ်းၵႂႃႇၼႆႉ ဢဝ်ၽုင်မၼ်းယိုဝ်းၵႂႃႇၵမ်းလဵဝ်ၼႆႉ ပွႆႇတရူၼ်းၵႂႃႇၵမ်းလဵဝ်ၼႆႉ ႁဵင်လမ်းၵမ်းလဵဝ်ၶႃႈၼေႃႈ။ ယူႇၶရဵၼ်းၼႆႉ ပွႆႇၵႂႃႇသႂ်ႇရတ်ႉသျႃးၼႆႉၶႃႈၼႃႇ၊ ပွႆႇၵႂႃႇႁဵင်လမ်းၼႆႉ ယိုဝ်းသႂ်ႇၼႂ်းမိူင်းလူင် မၢႆ 2 မၢႆ 3 မၢႆ 1 ၼေႃႈ၊ ယိုဝ်းၵႂႃႇတင်းသၢမ်မိူင်း မိူင်းယႂ်ႇၶွင်ရတ်ႉသျႃးၼၼ်ႉၶႃႈၼႃႇ။ ပူႇတိၼ်ႇၼႆႉၵေႃႈ ဢမ်ႇဝူၼ်ႉမႅၼ်ႈဝႃႈ ယူႇၶရဵၼ်းတေၶဵင်ႇတႃႉမၼ်းလႆႈ မႃးထိုင်ၶၢဝ်းတၢင်း 4 ပီပၢႆၶႃႈၼေႃႈ။ တႄႉတႄႉၼႆႉ ပူႇတိၼ်ႇ ပရထႃးၼႃးထိပတီး ပူႇတိၼ်ႇၼႆႉ ဢၼ်ပဵၼ်ၽူႈၼမ်းၶွင်ရတ်ႉသျႃးၼႆႉ ယိူင်းဢၢၼ်းဝႃႈ ၶၢဝ်းတၢင်း 24 ၸူဝ်ႈမူင်း ၼၼ်ႉၵေႃႈ ႁိုင်သုတ်းၵေႃႈ 1 ဢႃးတိတ်ႉ ဢႃႇၼႃႇဢွင်ႇပေႉ ယူႇၶရဵၼ်းလႄႈ ယူႇၶရဵၼ်းၼၼ်ႉ တေလႆႈတိုၼ်းပဵၼ်ၽၢႆႇယွမ်း။ ၵူၺ်းၵႃႈ ယူႇၶရဵၼ်းၼႆႉ ဢမ်ႇယွမ်းဢႃႈ။ ယူႇၶရဵၼ်းၼႆႉ ႁဵတ်းႁိုဝ် ယူႇၶရဵၼ်းၼႆႉ မၼ်းတေႃႇသူႈ မွၵ်ႈၵႃႈလၢႆႈ မွၵ်ႈၵႃႈၼႆႉၼႃႇ။ တႄႉတႄႉၼႆႉ ၸႄႇလႅၼ်ႇသၵီႇၼႆႉ ပရထႃးၼႃးထိပေႃးတီး ၸႄႇလႅၼ်ႇသၵီႇၼႆႉ ၸိူဝ်ႉၶိူဝ်းၶွင်မၼ်းၼႆႉ မၼ်းပဵၼ်ၸိူဝ်ႉၶိူဝ်းယိဝ်းၶႃႈၼေႃႈ၊ ပဵၼ်ၸၢဝ်းယိဝ်း ပဵၼ်ၸၢဝ်းယိဝ်း ၵူၺ်းၵႃႈဝႃႈ ငဝ်ႈတူၼ်ႈမၼ်းၼႃႇၶႃႈၼေႃႈ၊ ပူႇမၼ်ႇၼၢႆးယႃႈမၼ်းၼႃႇၶႃႈၼေႃႈ၊ ပဵၼ်ၸၢဝ်းယိဝ်း။ ယိဝ်းၼႆႉ ၶဝ်ဢမ်ႇမီးၵႂၢမ်းဝႃႈ ယွမ်းၵူမ်ႈႁူဝ်ပၼ်ၽႂ်ငၢႆႈငၢႆႈၼၼ်ႉၶႃႈၼေႃႈ။ ၵမ်းၼႆႉ ၸႄႇလႅၼ်ႇသၵီႇၼႆႉၵေႃႈ မိူဝ်ႈၸဝ်ႉၼႆႉ ပိူၼ်ႈၵေႃႈထၢင်ႇလဵၵ်ႉမၼ်းၶႃႈၼေႃႈ၊ ပရထႃးၼႃးထိပေႃးတီး ၸႄႇလႅၼ်ႇသၵီႇၼႆႉ ပဵၼ်ၵူၼ်းလဵၼ်ႈၸိူင်း ယဝ်ႉၵေႃႈ ပဵၼ်ၵူၼ်းႁွင်ႉၽဵင်းၵႂၢမ်း လဵၼ်ႈၸိူင်းၵေႃႈ လဵၼ်ႈၸိူင်း တလူၵ်ႈၼၼ်ႉၶႃႈၼေႃႈ၊ ၶီႈပႅၵ်ႇၼၼ်ႉၶႃႈၼေႃႈ၊ ၶီႈပႅၵ်ႇႁုၼ်ႇၶူဝ်။ မိူဝ်ႈတၢင်းၼၼ်ႉ ပဵၼ်ၽြႃးဢဵၵ်ႇၶီႈပႅၵ်ႇ ပဵၼ်မွင်းသႃးၼၼ်ႉၶႃႈၼေႃႈ၊ မွင်းသႃးၶီႈပႅၵ်ႇ။ ၵူၺ်းၵႃႈ လုၵ်ႉဢဝ်တီႈၵူၼ်းတလူၵ်ႈၶီႈပႅၵ်ႇၵေႃႉၼိုင်ႈႁေလႄႈ လႆႈၶိုၼ်ႈမႃးပဵၼ်ပရထႃးၼႃးထိပေႃးတီး။ မၼ်းၶိုၼ်ႈမႃးပဵၼ်ပရထႃးၼႃးထိပေႃးတီးၼႆၵေႃႈ ပိူၼ်ႈၵေႃႈထၢင်ႇလဵၵ်ႉမၼ်းၼႃႇၶႃႈၼေႃႈ။ မိူင်းယူႇၶရဵၼ်းၼႆႉ မီးၵူၼ်းဢၼ်ၵတ်ႉလိူဝ်ၼႆႉထႅင်ႈႁႃႉ၊ မိူင်းယူႇၶရဵၼ်းၼႆႉ မီးၵူၼ်းဢၼ်ၵတ်ႉလိူဝ်ၼႆႉထႅင်ႈႁႃႉ၊ ယင်းလႆႈဢဝ်ၵူၼ်းတလူၵ်ႈၶီႈပႅၵ်ႇဢၼ်ၶိုၼ်ႈမႃးပဵၼ်ပရထႃးၼႃးထိပေႃးတီးလႃႇၼႆ။ ပိူၼ်ႈဢဝ်ၵၼ်ထၢင်ႇလဵၵ်ႉမၼ်းၶႃႈၼေႃႈ။ ၵူၺ်းၵႃႈ ဝၢႆးသေမၼ်းလႆႈတေႃႇသူႈတေႃႇရတ်ႉသျႃး မႁႃႇဢမ်းၼၢတ်ႈမၢႆသွင်ၶွင်ၵမ်ႇၽႃႇ တၢမ်းဢမေႇရိၵၢၼ်ႇၵမ်းလဵဝ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ယူႇၶရဵၼ်းထုပ်ႉရတ်ႉသျႃး ရတ်ႉသျႃးတူၵ်းလူင်းမႃးပဵၼ်မၢႆသၢမ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ၶႄႇၼႆႉ ၶိုၼ်ႈမႃးတႅၼ်းတီႈယူႇရတ်ႉသျႃးပႅတ်ႈယဝ်ႉၶႃႈၼေႃႈ။ ၶႄႇၼႆႉ ဢမ်ႇဝႃႈငိုၼ်းတွင်းၼႆႉ ဢမ်ႇဝႃႈၶိူင်ႈၵွင်ႈၵၢင်ႇဢၼ်ၼႆႉ ထႅၵ်ႉၼူဝ်ႇလူဝ်ႇၵျီႇၼႆႉ ပူၼ်ႉရတ်ႉသျႃးၵႂႃႇပႅတ်ႈၼေႃႈ၊ ပူၼ်ႉရတ်ႉသျႃးၵႂႃႇပႅတ်ႈ။ ယွၼ်ႉပိူဝ်ႈရတ်ႉသျႃးၼႆႉ ထုၵ်ႇယူးရူပ်ႉတင်းသဵင်ႈ ပိၵ်ႉပၢႆးမၢၵ်ႈမီးမၼ်း၊ ၵၢၼ်ၵႃႉၵၢၼ်ၶၢႆ ၵူႈၸိူဝ်ႉၵူႈလွင်ႈ ယူးရူပ်ႉၶဝ်ပိၵ်ႉပႅတ်ႈ ဢမေႇရိၵၢၼ်ႇၶဝ်ပိၵ်ႉပႅတ်ႈလႄႈ ၵေႃႈမႅၼ်ႈၸၢင်ႈၵႂႃႇပိုင်ႈဢိင်ၽႂ်။ ၵေႃႈလႆႈမႃးပိုင်ႈဢိင်ဢူၺ်းလီၶွင်မၼ်း မိူၼ်ၸိူင်ႉၼင်ႇ ဢီႇရၢၼ်းၶဝ်ၼႆႉ ၵဝ်းလီၼိူဝ်ၶဝ်ၼႆႉ ၶႄႇၶဝ်ၼႆႉ လႆႈမႃးပိုင်ႈဢိင်မိူင်းဢူၺ်းလီၶွင်မၼ်းၶိုၼ်းၼၼ်ႉၶႃႈၼေႃႈ။ တႄႇဝႃႈ ၵမ်းလိုၼ်းသုတ်းမႃးၼႆႉ ပိုင်ႈဢိင်မိူၼ်ၸိူင်ႉၼင်ႇ ဢိၼ်းတီးယႃးၶဝ်ၸိူဝ်းၼၼ်ႉၶႃႈၼေႃႈ။ ၵမ်းလိုၼ်းသုတ်းမႃးၼႆႉ ႁဵတ်းႁႂ်ႈရတ်ႉသျႃးၼၼ်ႉ ၵၢၼ်ပၢႆးမၢၵ်ႈမီးၵေႃႈတူၵ်း ၵမ်းၼႆႉ ၵၢၼ်သူင်ႇဢွၵ်ႇၵေႃႈ ဢမ်ႇၸၢင်ႈသူင်ႇဢွၵ်ႇၵႂႃႇၸူးမိူင်းယူးရူပ်ႉ လႄႈ ဢမေႇရိၵၢၼ်ႇ ၵေႃႈႁဵတ်းႁႂ်ႈရတ်ႉသျႃးၼၼ်ႉ တူၵ်းလူင်းမႃးပဵၼ်မၢႆသၢမ်ၶွင်ၵမ်ႇၽႃႇၼေႃႈ။ ဢၼ်ၼႆႉ ယႃႇႁႂ်ႈရတ်ႉသျႃးတူၵ်းလူင်းလႃႇၼႆ ယွၼ်ႉပိူဝ်ႈရတ်ႉသျႃးၼႆႉ မၼ်းမႃးလူမ်ႇပၢင်တိုၵ်းပႅတ်ႈၼႃႇၶႃႈၼေႃႈ၊ မႃးၶၢမ်ႇပႅတ်ႈပၢင်တိုၵ်းပႅတ်ႈလႄႈၵေႃႈ ထွၼ်တူဝ်ၵေႃႈဢမ်ႇၸၢင်ႈ တေဢဝ်ႁႂ်ႈပေႉၵေႃႈသမ်ႉဢမ်ႇလႆႈၼေႃႈ။ ၸၼ်ၶၢဝ်းယၢမ်းမႃး 4 ပီၼႆႉ 4 ပီပၢႆၶႃႈၼေႃႈ၊ 4 ပီပၢႆ 6 လိူၼ်ယဝ်ႉ ၵူၺ်းၵႃႈ ပႆႇႁၼ်ဝီႈဝႅဝ်းဝႃႈ တေဢွင်ႇပေႉလႆႈၼေႃႈ။ မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ ၶိုၼ်းလုၵ်ႉလၢမ်းၶိုၼ်း ၶိုၼ်းယိုတ်းဢဝ်ၼႃႈလိၼ်မၢင်သုၼ်ႇ ဢၼ်တီႈရတ်ႉသျႃးယိုတ်းလႆႈၼၼ်ႉၼေႃႈ။ တႄႉတႄႉၼႆႉ ပဵၼ်ၽႅၼ်ႇလိၼ်ယူႇၶရဵၼ်းၼၼ်ႉၵေႃႈ ၵူၺ်းၵႃႈ ရတ်ႉသျႃးမႃးယိုတ်းလႆႈ။ ရတ်ႉသျႃးၼႆႉ ယိုတ်းလႆႈၼႆႉ ၼႂ်းႁူဝ်ပၢၵ်ႇပုၼ်ႈၼႆႉ မၼ်းတေယိုတ်းလႆႈမွၵ်ႈ 20 ပုၼ်ႈၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ယူႇၶရဵၼ်းၵေႃႈ ၶိုၼ်းယိုတ်းလႆႈၶိုၼ်းမႃးမၢင်သုၼ်ႇ။ ၵမ်းၼႆႉ သိုၵ်းရတ်ႉသျႃးၶဝ်ၼႆႉ ဢၼ်ႁဵတ်းၵၢၼ်တၢင်းၵၢင်ႁၢဝ်ၶွင်ရတ်ႉသျႃးၼႆႉ မိူဝ်ႈလဵဝ်ၼႆႉ မိူင်းလူင်မွတ်ႉသၵူဝ်ႇဝႃႈၼႆႉ မိူင်းလူင်တီႈဢၼ်မီးဢၼ်ႁဵတ်းၵၢၼ်တၢင်းၵၢင်ႁၢဝ် ၼမ်တီႈသုတ်းၵေႃႈဝႃႈလႆႈ မိူင်းၼိုင်ႈၶႃႈၼေႃႈ။ ၵေႃႈ ဢမ်ႇဝႃႈဢၼ်တေၵမ်ႈၼမ်တႄႉၵေႃႈ တေပဵၼ် S-400 ၼႆ S-300 ၼႆ ဢၼ်ပဵၼ်ၶိူင်ႈႁဵတ်းၵၢၼ်တၢင်းၵၢင်ႁၢဝ်ၶွင်ရတ်ႉသျႃးၼၼ်ႉၶႃႈၼေႃႈ။ မိူဝ်ႈတၢင်းၼႆႉၵေႃႈ လႆႈဝႃႈ ၸိုဝ်ႈၸႂ်ႈဢႃႈ ႁပ်ႉမိုဝ်းလႆႈဢႃႈ။ ၵေႃႈ မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ ႁူႉဝႃႈ ပေႃးယိုဝ်းၵႂႃႇ ၵမ်းလမ်းသွင်လမ်းၵေႃႈလႆႈၵေႃႈ မၼ်းတေဢမ်ႇပွင်ႇသင်။ တႄႇဝႃႈ လုၵ်ႉယူႇၶရဵၼ်းၼႆႉ ႁႆႈၵမ်း 200-300 မိူဝ်ႈဝႃးၼႆႉသမ်ႉ ယိုဝ်းၵႂႃႇပဵၼ်ႁဵင်ၶႃႈၼေႃႈ။ ပွႆႇၵႂႃႇတူၼ်းၼႆႉ 1000 လမ်း တၢင်းၵႆမၼ်းၵေႃႈ 1000 လၵ်းၶႃႈၼေႃႈ၊ 1000 ပၢႆၶႃႈၼေႃႈ၊ လၵ်းပွင်းၶႃႈၼေႃႈ။ ပေႃး 1000 ပၢႆၵေႃႈ လႆႈဝႃႈၵႆတႄႉတႄႉၶႃႈၼေႃႈ၊ 1000 လၵ်းပွင်းၶႃႈၼေႃႈ။ ယိုဝ်းၶဝ်ႈၵႂႃႇၼႂ်းမိူင်းရတ်ႉသျႃး ယဝ်ႉၵေႃႈ တီႈလႂ်တီႈပဵၼ်သိုၵ်းရတ်ႉသျႃး၊ တီႈလႂ်တီႈႁဵတ်းၶိူင်ႈၼၵ်းၼၵ်းရတ်ႉသျႃး၊ တီႈလႂ်တီႈပဵၼ်ၶိူင်ႈၸႅတ်ႈထွင်ၼမ်ႉမၼ်းရတ်ႉသျႃးၼႆႉ ယူႇၶရဵၼ်းၵေႃႈ ထုပ်ႉပႅတ်ႈၼေႃႈ။ ဢဝ်တူၼ်းၼႆႉၶႃႈၼေႃႈ၊ တူၼ်းၼႆႉပွႆႇၶဝ်ႈၵႂႃႇ။ တူၼ်းၼႆႉ မၼ်းဢဝ်ၶဝ်ႈၵႂႃႇၼႆႉ ၼမ်ႉၼၵ်းမၢၵ်ႇလူင်ၼႆႉၶႃႈၼေႃႈ၊ ၼမ်ႉၼၵ်းမၢၵ်ႇလူင် တီႈမၼ်းပႅၵ်ႇၵႂႃႇၼႂ်းတူၼ်းၼၼ်ႉၶႃႈၼေႃႈ၊ မၼ်းတေဢဝ်ၵႂႃႇမွၵ်ႈ 60 ၵီႇလူဝ်ႇ။ ပေႃး 60 ၵီႇလူဝ်ႇၵေႃႈ ႁဝ်းတႅၵ်ႈငၢႆႈငၢႆႈၵေႃႈ မိူၼ်ၸိူင်ႉၼင်ႇ ပီႈၼွင်ႉၶဝ်ႁဵတ်းၵေႃႇသၢင်ႈၵေႃႈ ပုၼ် ထူင်ပုၼ်ၼၼ်ႉၶႃႈၼေႃႈ၊ 50 လူဝ်ႇၼႆႉ မၼ်းတေယႂ်ႇလိူဝ်ထူင်ပုၼ်ၼိတ်ႉဢွၼ်ႇၶႃႈၼေႃႈ။ ဢၼ်ၼၼ်ႉပႅၵ်ႇတၢင်ႇ မိူၼ်ၸိူင်ႉဝႃႈ ၶွႆႈၵႂႃႇတီႈတူၼ်းၼၼ်ႉၶႃႈၼေႃႈ၊ ဢဝ်ၵႂႃႇတီႈတူၼ်းၼႆႉၵေႃႈ ၵႂႃႇပွႆႇသႂ်ႇ 1000 လမ်းၵမ်းလဵဝ်ၶႃႈၼေႃႈ။ 1000 လမ်းၼႆႉ ရတ်ႉသျႃးၼႆႉ ဢၼ်ႁႄႉလႆႈၵေႃႈ ႁႄႉလႆႈၽွင်ႈ။ ၵူၺ်းၵႃႈ ရတ်ႉသျႃးၼႆႉ မၼ်းႁႄႉလႆႈၼႆႉ မၼ်းတေလႆႈဢဝ်ၶီႇပၼႃးဝုတ်ႉၼႆႉ ၶိုၼ်ႈမႃးႁႄႉ သမ်ႉၵႂႃႇဢဝ် သမ်ႉၵႂႃႇႁႂ်ႈတူၼ်းၼၼ်ႉ ရႃးၶႃးၵႃႈၶၼ်ထုၵ်ႇ။ ၵမ်းၼႆႉ ပေႃးဝႃႈမၼ်းယိုဝ်းတူၼ်းၼမ်ႉၸပ်းၼႆႉ မၼ်းၵေႃႈလႆႈတူၵ်းသႂ်ႇၶိုၼ်းရတ်ႉသျႃးၶိုၼ်းၼၼ်ႉၶႃႈၼေႃႈ။ ၶီႇပၼႃးဝုတ်ႉၼႆႉ မၼ်းတေပုင်ႈၶိုၼ်ႈတၢင်းၼိူဝ်ၶႃႈၼေႃႈ၊ ပုင်ႈတၢင်းၼိူဝ် ပေႃးဝႃႈမၼ်းၵႂႃႇလေႃႇသႂ်ႇ ဢၼ်ပဵၼ်ၶီႇပၼႃးဝုတ်ႉၼႆႉ မၼ်းၵေႃႈတူၼ်းၼႆႉ ပေႃးမၼ်းၵႂႃႇလေႃႇသႂ်ႇ မၼ်းၵေႃႈတေတႅၵ်ႇတၢင်းၵၢင်ႁၢဝ်ၼေႃႈ၊ တေႁဵတ်းႁၢႆႉပႅတ်ႈလႄႈၵေႃႈ တႅၵ်ႇတၢင်းၵၢင်ႁၢဝ်ၵေႃႈ တေမီးမွၵ်ႇၸၢင်လူင်းမႃး။ ၵမ်းၼႆႉ ပေႃးဝႃႈမၼ်းယိုဝ်းၶိုၼ်ႈၵႂႃႇ ပေႃးဝႃႈဢမ်ႇၵႂႃႇၸပ်းတူၼ်းယူႇၶရဵၼ်းၼႆ မၼ်းၵေႃႈတေၶိုၼ်းတူၵ်းသႂ်ႇမိူင်းရတ်ႉသျႃးၶိုၼ်း တေတူၵ်းမိူင်းရတ်ႉသျႃးၶိုၼ်း။ ဢၼ်ၼႆႉၵေႃႈ ရတ်ႉသျႃးၵေႃႈ မိူဝ်ႈလဵဝ်ၼႆႉ ပဵၼ်ဢၼ်ၶၢၼ်ၸႂ်ဝႆႉၶႃႈၼေႃႈ။ ရတ်ႉသျႃးၼႆႉ ပဵၼ်ဢၼ်ၶၢၼ်ၸႂ်ဝႆႉ ဢၼ်ႁဵတ်းၵၢင်တၢင်းႁၢဝ် ဢၼ်ႁဵတ်းၵၢင်တၢင်းၵၢင်ႁၢဝ် တီႈဝႃႈမၼ်းၵႅၼ်ႇဢႃႈ မွတ်ႉသၵူဝ်ႇၼႆႉ ဢမ်ႇမီးၽႂ်ႁဵတ်းႁၢႆႉလႆႈၼႆ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ပိၼ်ႇပၢႆႇလႅၵ်ႈလၢႆႈ ငဝ်းလၢႆးပႅတ်ႈ ႁဵတ်း ႁဵတ်းႁႂ်ႈမိူင်းလူင်မွတ်ႉသၵူဝ်ႇ မိူင်းလူင်ၶွင်ယူႇၶရဵၼ်းၼၼ်ႉၵေႃႈ မိူင်းလူင်ၶွင်ရတ်ႉသျႃးၼၼ်ႉၵေႃႈ ထုၵ်ႇယူႇၶရဵၼ်းၶဝ်ယိုဝ်းသႂ်ႇ ၼပ်ႉႁူဝ်ႁဵင်လမ်းမၼ်းၼႆႉ ဢၼ်ၼႆႉပဵၼ်ဢၼ်လၢၵ်ႇလၢႆးဝႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းထႆးၼႆႉ မိူၼ်ၸိူင်ႉၼင်ႇ ၸွမ်ၽွင်းလူင်ဢၼုထိၼ်းၼႆႉၵေႃႈ ၵႂႃႇလႄႇ မႅၼ်ႈၶၢဝ်းယၢမ်းလဵဝ် ဢၼ်တင်းတီႈဢၼ်ယူႇၶရဵၼ်းယိုဝ်းၵႂႃႇ ယင်းလီၼေႃႈ ဢၼုထိၼ်းၼႆႉ ဢမ်ႇတၢႆၶႃႈၼေႃႈ။ သင်ၸိူဝ်ႉဝႃႈ မႅၼ်ႈသႂ်ႇတီႈပူႇတိၼ်ႇလႄႈ ၸွမ်ၽွင်းလူင်မိူင်းထႆး ၵႂႃႇၺႃးၵၼ်ၼႆ တူၵ်းသႂ်ႇလႆႈၵေႃႈ တေထူပ်းတၢင်းယၢပ်ႇၶႃႈၼေႃႈ။ မိူင်းထႆးၵေႃႈ ၽူႈၼမ်းၶဝ် တေမီးလွင်ႈလူႉသုမ်းၶႃႈၼေႃႈ။ မႅၼ်ႈပွင်ႇၶၢဝ်းယၢမ်း ဢၼ်တီႈယူႇၶရဵၼ်းယိုဝ်းသႂ်ႇ ၵေႃႈ ၸွမ်ၽွင်းလူင်ဢၼုထိၼ်းၵေႃႈ ႁဵတ်းလိၵ်ႈသူင်ႇမႃးထိုင်မိူင်းထႆးၶႃႈၼေႃႈ ဝႃႈ လွတ်ႈၽေးယူႇ ဢမ်ႇပႆႇပဵၼ်သင်ၼႆၶႃႈၼေႃႈ။ ၼႂ်းမိူင်းထႆးၶဝ်ၵေႃႈ မႆႈၸႂ်ၵူၼ်းၶွင်ၶဝ်ၶႃႈၼေႃႈ ၽူႈၼမ်းၶဝ်ၵႂႃႇမိူင်းပိူၼ်ႈ ၵေႃႈသမ်ႉၵႂႃႇမႅၼ်ႈၽွင်းၶၢဝ်းယၢမ်း ဢၼ်တီႈယူႇၶရဵၼ်းၶဝ်ယိုဝ်းသႂ်ႇ မၼ်းပဵၼ်ပိုၼ်ႉတီႈ တီႈဢၼ်ၸွမ်ၽွင်းလူင်ဢၼုထိၼ်းၼႆႉၵႂႃႇၶႃႈၼေႃႈ။ ၸွမ်ၽွင်းလူင်မိူင်းထႆးၼႆႉ တင်းပူႇတိၼ်ႇယူႇ မၼ်းပဵၼ်မိူင်းလူင်မွတ်ႉသၵူဝ်ႇၶႃႈၼေႃႈ။ ဢၼ်ယူႇၶရဵၼ်းမၢင်ၼႆႉၵေႃႈ ပဵၼ်မိူင်းၼၼ်ႉ ၵူၺ်းၵႃႈ မၼ်းၸပ်းသႂ်ႇတီႈၶဝ်သွင်ၵေႃႉယူႇၵႂႃႇၼေႃႈ။ ၵေႃႈဢၼ်ပဵၼ်ပရထႃးၼႃးထိပတီးလႄႈ ၽူႈၼမ်းၶႅၵ်ႇဝၢၼ်ႈၶႅၵ်ႇမိူင်းၼႆႉၵေႃႈ မၼ်းၵေႃႈတေမီးဢၼ်ႁူမ်ႇလူမ်ႈ ႁႂ်ႈလီတီႈသုတ်းၼၼ်ႉၶႃႈၼေႃႈ။ ၸွမ်ၽွင်းလူင်ဢၼုထိၼ်းၵေႃႈဝႃႈ ပီႈၼွင်ႉၵူၼ်းမိူင်းထႆး ယႃႇပေမႆႈၸႂ် တူဝ်ၵေႃႈလွတ်ႈၽေးလီယူႇၼႃႇၶႃႈ။ ပိူၼ်ႈၵေႃႈမႆႈၸႂ်ၵူၼ်းၶွင်ပိူၼ်ႈၼေႃႈ။ ယဝ်ႉၵေႃႈ ၼင်ႇႁိုဝ်ၵူၼ်းပိူၼ်ႈတေဢမ်ႇမႆႈၸႂ်ၵေႃႈ ႁဵတ်းလိၵ်ႈသူင်ႇမႃးၼႃႇၶႃႈၼေႃႈ။ ၸိူင်ႉၸွမ်ၽွင်းလူင်ဢၼုထိၼ်းၶႃႈၼေႃႈ လၢတ်ႈမႃးတၢင်း ၽၢႆႇတၢင်းမိူင်းထႆးၼႃႇၶႃႈၼေႃႈ ၽၢႆႇတၢင်းလူင်ပွင်ၸိုင်ႈမိူင်းထႆးၶိုၼ်း။ တႄႇဝႃႈ ၵေႃႈၼႆ ဢၼ်ပဵၼ် ၾႅတ်ႉထရိၵ်ႉ ၶွပ်ႉၼႆႉ ဢၼ်ပဵၼ် လွင်းပရထႃးၼႃးထိပတီးၶႃႈၼေႃႈ ဢၼ်ပဵၼ်တၢမ်ပူႇတိၼ်ႇၼႆႉၶႃႈၼႃႇ ဢၼ်တၢမ် ဢၼ်ပဵၼ် ၶဝ်ႁွင်ႉဝႃႈ ၽွင်းတၢင် ၽၢႆႇတၢင်လၢတ်ႈၼၼ်ႉၶႃႈၼေႃႈ ၽၢႆႇၽူႈၶၢၼ်ပၢၵ်ႇ ၵေႃႈဢွၵ်ႇမႃးလၢတ်ႈဝႃႈ တေၶိုၼ်းတွပ်ႇၶိုၼ်းယူႇၶရဵၼ်း ႁႂ်ႈထိုင်တီႈသုတ်း။ တႄႉတႄႉၼႆႉ ၶဝ်ၵေႃႈတွပ်ႇယူႇၶရဵၼ်းမႃးလၢႆပွၵ်ႈၶႃႈၼေႃႈ။ ၶဝ်ၵေႃႈယိုဝ်းသႂ်ႇမိူင်းလူင်ယူႇၶရဵၼ်းဝႃႈ မၢႆၼိုင်ႈမၢႆသွင်ၼႆႉ မိူင်းလူင်ၶွင်ယူႇၶရဵၼ်းၼႆႉၶႃႈၼႃႇ ၶဝ်ၵေႃႈယိုဝ်းသႂ်ႇတင်းၼမ်တင်းလၢႆ ရတ်ႉသျႃးၼႆႉၶႃႈၼႃႇ ၶဝ်ၵေႃႈယိုဝ်းၼပ်ႉႁူဝ်ႁဵင်လမ်းမၼ်းမိူၼ်ၵၼ်။ ၵူၺ်းၵႃႈ ယူႇၶရဵၼ်းၵေႃႈ မၼ်းၵေႃႈပဵင်းပေႃးမူတ်းလႄႈၼႃႇ မိူၼ်ၸိူင်ႉၼင်ႇ ขีปนาวุธၼႃႇ ขีปนาวุธၼႆႉၵေႃႈ ယူႇၶရဵၼ်းႁဵတ်းလႆႈႁင်းၵူၺ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဵတ်းလႆႈႁင်းၵူၺ်းၵေႃႈ ယိုဝ်းသႂ်ႇမိူင်းလူင်ရတ်ႉသျႃးလႆႈ။ မိူဝ်ႈတၢင်းၼႆႉ ယူႇၶရဵၼ်းတေဢမ်ႇယိုဝ်းလႆႈၶႃႈၼေႃႈ။ ယွၼ်ႉပိူဝ်ႈတၢင်းၼႆႉ ယူႇၶရဵၼ်းၼႆႉ တေဢမ်ႇမီး ขีปนาวุธ တႃႇတေယိုဝ်းသႂ်ႇရတ်ႉသျႃး။ ယွၼ်ႉပိူဝ်ႈယူးရူပ်ႉၶဝ်ၼႆႉ ဢမေႇရိၵၢၼ်ႇၶဝ်ၼႆႉ ၶဝ်တေမီးၶေႃႈႁၢမ်ႈဝႆႉၶႃႈၼေႃႈ။ ပေႃးဝႃႈ ၸွႆႈထႅမ်ယူႇၶရဵၼ်း တေဢမ်ႇလႆႈပူၼ်ႉတၢင်းၵႆမၼ်းၼႆႉ 300 လၵ်း။ ပေႃးဝႃႈမၼ်းၵႆလိူဝ် 300 လၵ်းၼႆ မၼ်းတေယိုဝ်းၶဝ်ႈထိုင်ရတ်ႉသျႃးလႆႈၼႃႇ။ ပေႃးဝႃႈမွၵ်ႈ 300 လၵ်းၼႆ မၼ်းပေႃးတႃႇတေၵႅတ်ႇၶႄတူဝ် ဢၼ်သိုၵ်းရတ်ႉသျႃးၶဝ်မႃးယူႇၼႂ်းမိူင်းယူႇၶရဵၼ်းၼႆႉ တေႃႇသူႈၼၼ်ႉၼႆႉ မိူဝ်ႈၼၼ်ႉတႄႉၵေႃႈ ယူႇၶရဵၼ်းၼႆႉ တေလႆႈပဵၼ်ၽၢႆႇတၢင်ႁပ်ႉ ယဝ်ႉၵေႃႈ ขีปนาวุธၵေႃႈ ဢမ်ႇယိုဝ်းၶဝ်ႈထိုင်မိူင်းရတ်ႉသျႃးလႆႈၼေႃႈ။ ၵမ်းၼႆႉ ယူႇၶရဵၼ်းၶဝ်ႁဵတ်းလႆႈ ယိုဝ်းထိုင်ၼႂ်းမိူင်းရတ်ႉသျႃးလႆႈ ယိုဝ်းလႆႈပဵၼ်ႁူဝ်ႁဵင်လၵ်းၶႃႈၼေႃႈ။ ဢၼ်ပဵၼ် ขีปนาวุธၶႃႈၼေႃႈ တင်း ขีปนาวุธ တင်းတူၼ်း ယိုဝ်းလႆႈႁဵင်လၵ်းမိူၼ်ၵၼ်။ ၵမ်းၼႆႉ ပႃႇဝိင်ႇၵိူဝ်ႇၼႆႉၶႃႈၼေႃႈ ဢၼ်ပဵၼ် ဢၼ်ၼၼ်ႉၼႃႇ ဢၼ်ပဵၼ် တီႈပဵၼ် ขีปนาวุธ တီႈၶဝ်ႁဵတ်းဢွၵ်ႇၼႆႉၶႃႈၼေႃႈ။ ဢၼ်တီႈယူႇၶရဵၼ်းၶဝ်ႁဵတ်းဢွၵ်ႇ ၵေႃႈဝႃႈ ၶဝ်လႆႈတၢင်းၸွႆႈထႅမ် မိူၼ်ၸိူင်ႉၼင်ႇ ယူးရူပ်ႉၶဝ်ၼႆႉ ၵူၼ်းမီးပိင်ႇၺႃႇၼေႃႈ ဝႃႈတေပဵၼ်တၢင်းဢမေႇရိၵၢၼ်ႇၼႃႇ ယူးရူပ်ႉၼႆႉ လၢႆလၢႆၽၢႆႇမႃးၶွၼ်ႈႁႅင်းၵၼ်ၼႆႉၵေႃႈ မႃးပၼ်ပိင်ႇၺႃႇယူႇၶရဵၼ်းၼေႃႈ။ ၵေႃႈႁပ်ႉႁဵတ်းဢွၵ်ႇၼႂ်းမိူင်းယူႇၶရဵၼ်းၵေႃႈ ပေႃးဝႃႈ ဢဝ်ၶွင်ဢမေႇရိၵၢၼ်ႇၼႆႉ မႃးယိုဝ်းသႂ်ႇရတ်ႉသျႃးၼႆ ရတ်ႉသျႃးၵေႃႈတေတွပ်ႇဢမေႇရိၵၢၼ်ႇလႆႈ။ ပေႃးဢဝ်ၶွင်ယူးရူပ်ႉႁေ ၵႂႃႇယိုဝ်းသႂ်ႇရတ်ႉသျႃး ၵမ်းၼႆႉ ရတ်ႉသျႃးၵေႃႈတေယိုဝ်းသႂ်ႇယူးရူပ်ႉလႆႈ။ ယွၼ်ႉၼၼ်လႄႈ ယူးရူပ်ႉၶဝ်ၵေႃႈ ဢမ်ႇႁတ်းသူင်ႇပၼ် ขีปนาวุธ ဢၼ်ယိုဝ်းထိုင်ၼႂ်းမိူင်းရတ်ႉသျႃးလႆႈ။ ၵေႃႈလႆႈၸႂ်ႉပိင်ႇၺႃႇတူဝ်ၵဝ်ႇၼႃႇၶႃႈၼေႃႈ။ ၼႂ်းၶၢဝ်းတၢင်း 4 ပီပၢႆမႃးၼႆႉ ယူႇၶရဵၼ်းၵေႃႈ ႁဵတ်းလႆႈတရူၼ်း ႁဵတ်းလႆႈ ขีปนาวุธ ၼေႃႈ။ ၵမ်းၼႆႉသမ်ႉ ယိုဝ်းလႆႈ ၶဝ်ဝႃႈ ขีปนาวุธ ထိင်းတူဝ်ၶႃႈၼေႃႈ။ ขีปนาวุธ ထိင်းတူဝ်ၼႆႉ မၼ်းၸင်ႇဝႃႈ ပေႃးယိုဝ်းၵႂႃႇၼႆ မၼ်းတေတွၵ်ႇၶိုၼ်ႈၼိူဝ်ၵၢင်ႁၢဝ်ၵေႃႈ ၶိုၼ်ႈလူင်းမႃးသႂ်ႇၵမ်းလဵဝ်။ ဢၼ်ၼၼ်ႉတႄႉ တေႁဵတ်းႁႂ်ႈ ขีปนาวุธ ၶွင်ရတ်ႉသျႃးၼႆႉ ဢမ်ႇႁပ်ႉမိုဝ်းလႆႈၼႃႇၶႃႈၼေႃႈ။ ပေႃးယိုဝ်းမိူၼ်ၸိူင်ႉၼင်ႇ ပေႃးဝႃႈၶဝ်ဝႃႈ ขีปนาวุธ လွၼ်ႉၼႆ ဝႃႈမၼ်းလွၼ်ႉၼႆ မၼ်းၸင်ႇဝႃႈ မၼ်းမီးၸိူဝ်းၵေႃႈ ၸိူင်ႉၼၼ်တႄႉ တေႁဵတ်းႁႂ်ႈရတ်ႉသျႃးၼႆႉ ႁပ်ႉမိုဝ်းလႆႈ။ တႄႇဝႃႈ မိူဝ်ႈလဵဝ်ၼႆႉ ယူႇၶရဵၼ်းၵေႃႈ ၸႂ်ႉထႅၵ်ႉၼိၵ်ႉၼေႃႈ ၸႂ်ႉတူဝ်ထူပ်း ၼႂ်းပၢင်တိုၵ်းၼႆႉသေ ႁဵတ်း ขีปนาวุธ ဢၼ်ထိင်းတူဝ်လႆႈၶႃႈၼေႃႈ။ ထိင်းတူဝ်ၼႆႉ မၼ်းၸင်ႇဝႃႈ ယိုဝ်းၶိုၼ်ႈၼိူဝ်ၵၢင်ႁၢဝ်ႁေၵေႃႈ ႁႂ်ႈမၼ်းလူင်းမႃးသိုဝ်ႈသိုဝ်ႈ ႁႂ်ႈမၼ်းၶိုၼ်ႈသုင်သုင်ၼႆၼေႃႈ။ မၼ်းၸင်ႇဝႃႈ ၸၼ်ႉပၼ်းယႃးၵၢတ်ႇၼႆၼၼ်ႉၼေႃႈ ပူၼ်ႉၵႂႃႇတၢင်းၼိူဝ်မွၵ်ႇၵုမ်ႇၼႃႇ ၵူႈၸိူဝ်ႉၵူႈလွင်ႈၼႆႉၵေႃႈ ၶိုၼ်းတူၵ်းလူင်းၼႆ မိူဝ်ႈလဵဝ်ၼႆႉ ယူႇၶရဵၼ်းႁဵတ်းလႆႈမွၵ်ႈၵႃႈၼၼ်ႉၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ရတ်ႉသျႃးၼႆႉၵေႃႈ တိုဝ်ႉတၢင်းတႃႇတေပေႉယူႇၶရဵၼ်းၼႆႉ မၼ်းၵေႃႈတေယၢပ်ႇဢေႃႈၶႃႈၼေႃႈ၊ မၼ်းတေယၢပ်ႇဢေႃႈ။ မိူဝ်ႈလဵဝ်ၼႆႉ ရတ်ႉသျႃးၵေႃႈ ၶႂ်ႈဢုပ်ႇဢေႃႈၶႃႈၼေႃႈ။ တူၺ်းငဝ်းလၢႆးမၼ်း ဢမေႇရိၵၢၼ်ႇၵေႃႈ တေထုပ်ႉဢီႇရၢၼ်းၵေႃႈ ဢီႇရၢၼ်းၵေႃႈ ဢမ်ႇလႅဝ်လႆႈၼႃႇ၊ ဢမေႇရိၵၢၼ်ႇၵေႃႈ ယွမ်းဢုပ်ႇဢေႃႈ ယွမ်းဢုပ်ႇၼႃႇ။ မိူဝ်ႈလဵဝ်ၼႆႉ မၼ်းတေ ဢမေႇရိၵၢၼ်ႇ ဢီႇရၢၼ်းၼႆႉ ဢုပ်ႇၵၼ်ၼေႃႈ ၵေႃႈၶိုၼ်းတိုၵ်းၵၼ်ၼႃႇၶႃႈၼေႃႈ။ ၵူၺ်းၵႃႈ ရတ်ႉသျႃးၼႆႉ တိုၵ်ႉယုမ်ႇယမ်ဝႃႈ မၼ်းတေပေႉယူႇ၊ တိုၵ်ႉယုမ်ႇယမ်ဝႃႈ မၼ်းတေပေႉယူႇ။ ၵူၺ်းၵႃႈ မႃးတူၺ်းငဝ်းတၢင်းမၼ်း တႃႇတေပေႉၼႆႉ မၼ်းမီး ပေႃးဝႃႈ ယူႇၶရဵၼ်းၼႆႉ တိုၵ်ႉသူႈယူႇတိၵ်းတိၵ်းၶႃႈၼေႃႈ။ ယူႇၶရဵၼ်းၼႆႉ သူႈယူႇၵႃႈၼႆႉ ၵမ်းၼႆႉ မၼ်းႁဵတ်းဢွၵ်ႇႁင်းၵူၺ်းမၼ်းလႆႈ။ မိူင်းၶွင်ရတ်ႉသျႃးၼႆႉ ဢမ်ႇဝႃႈတီႈလႂ် ယူႇၶရဵၼ်းယိုဝ်းလႆႈမူတ်းၶႃႈၼေႃႈ မိူဝ်ႈလဵဝ်။ ဢမ်ႇဝႃႈတီႈမိူင်းလဵၵ်ႉမိူင်းယႂ်ႇ မိူၼ်ၸိူင်ႉၼင်ႇ မွတ်ႉသၵူဝ်ႇၼႆႉ ဢမ်ႇမီးၽႂ်ဝူၼ်ႉမႅၼ်ႈဝႃႈ ယူႇၶရဵၼ်းတေယိုဝ်းၶဝ်ႈထိုင်လႆႈ မိူင်းလူင်မွတ်ႉသၵူဝ်ႇၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ယူႇၶရဵၼ်းယိုဝ်းထိုင်လႆႈ ပရထႃးၼႃးထိပတီး